တေႃးဝႃႇၵႃႉ ပဵၼ်ၽေးလၵ်းၽေးတေႃႇ ၼမ်လႅမ်သႅမ်သူး ယႃႇႁႂ်ႈလႆႈထူပ်းၽူႈ မိူဝ်ႈႁဝ်းၵႂႃႇပႆမႃးယဵပ်ႇယၢင်ႈ။ ၵၼၵတေႃးဝႃႇၵႃႉ ပဵၼ်ၽေးၶဵၼ်သႅၼ်တူဝ်သႅၼ်မႅင်း ဝူၼ်ႉလႅင်းမီးသိူဝ်မႃးၼႂ်း ပၢႆးလူင်ၸွင်ယိူင်း ငူးယၢင်ႇမႅင်း ၸရၢင်းၵႆၵၢင်ႉၵႃႈၶုၼ်ၼၢင်း ယႃႇႁႂ်ႈလႆႈပႆမႃးၼိင်ႈလၢၼ်ႇ။ ၼွၵ်ႈၼႆႉ ၼၵ်ႉၶတတေႃးဝႃႇၵႃႉ ပဵၼ်ၼၵ်ႉၶတ်ႉၵိင်ႇၵျေႃႇ သတ်ႉတဝီႇသႃႇ 27 လုၵ်ႈ ၸတႃႇငူၵ်ႉႁိူၼ်းဢိင် လူႉၸၢတ်ႈႁႄႉလၢႆတၢၼ်ႇ ၶႅၼ်းလွတ်ႈသၢင်ႈလၢင်းယၢၼ်ၵႃႈၽေးၵၢင်ႈ လၢႆသမ်ႉၸၼႃႇ ပတရေႃးၵတေႃးဝႃႇၵႃႉ ပဵၼ်ၽေးသီႇၸဵင်ႇပႅတ်ႇပႃး သိမ်းၼႃႈပႅတ်ႇၽၢႆႇႁၢင်ႈလၢႆ ၸၼပုၵ်ႉပိူၼ်ႈထုၵ်ႇၽေးလၢၼ်ႇတင်းလူင် ဢသတ်ႉထမတေႃးဝႃႇၵႃႉ ပဵၼ်သႅၼ်ပိူင်သႅၼ်ၽေး ဢယေးၵၢင်ႉၵႆသယၢၼ်လွႆး ၵႃးမုၼ်ၽြႃးမုၼ်တြႃးမုၼ်သိၼ်မုၼ်ထမ်း လမ်းၵဵၼ်တိုၵ်းတေႃးသၢင်ႈၶျေႃးၵျေႃႇၸေႃးႁူင်ႈယူႇၵီႈ လၢႆၸိုင် ဢသၼ်ႇတိၶီႇတေႃးဝႃႇၵႃႉ ပဵၼ်ၽေးၼမ်ၼႃႇ ဢမ်ႇမီးပိူင်သင်မႃး မႃးၸူးၵႃႈတင်းလူင် ဢမ်ႇၶွင်ႈဢမ်ႇၵိတ်ႇ ဢသပရိသတေႃးဝႃႇၵႃႉ ပဵၼ်လၢႆယိူင်ႈၵျၢမ်ႇမႃႇ သပ်ႉပယေႃးၵႃႇ သပ်ႉပၽယႃႇ ၽီလၢၼ်ၵူၼ်းလၢၼ် ဢမ်ႇလၢၼ်လႆႈ ဢမ်ႇယႃႉလႆႈ ဢမ်ႇၵိတ်ႇဢမ်ႇၶွင်ႈလႆႈသင်ၽိတ်း ယၢၼ်လွတ်ႈၽေးၵၢင်ႈလွႆးတႃႉဢေႃႈ။ တင်ႇၵႃႇ ၸၼ်ႇတႃႇ ႁႃႇထိ ဢသမိၵ ၵေႃးၼၵုၵ်ႉၵုရ ဢႁိ ဝိသိၵ မၼိ သပ်ႉပတိပိ ဢိသ တိရိသ သုၵႃရ မႁိင်ႇသ ယၵ်ႉၶ ရၵ်ႉၶသႃႇ တိႁိၵ ပဵၼ်သပ်ႉပၽယႃး ၶိူင်ႈလၢၼ်ႇၽႅပ်ႇ ၼိၵ်ႉၸ ၶမ်ၵိတ်ႇ ဢမျူဝ်းၵႃႉ ပဵၼ်ၽေးလိူၼ်ၽေးလၢဝ် ၵၢင်ႁၢဝ်ဝူၺ်းၶျႃး မႃးလႃးဝူဝ်းၵႂၢႆးပၢႆး ၸူင်တူဝ်လူင်မီးၸေး ၽေးၽီၽေးၵူၼ်းၽေးသတ်း ပတ်းမူတ်းဢူတ်းတူမ် ၶိပ်ႇယၢၼ် ထူဝ်းပၢႆႈပႅတ်ႈတင်းသဵင်ႈယဝ်ႉၼေႃႈ။ တင်ႇၵႃႇ ၼႃႇၼႃႇၽယႃးတေႃးဝႃႇ ၼႃႇၼႃႇရေႃးၵႃႇတေႃးဝႃႇ ၼႃႇၼႃႇဢုပတဝႃႇတေႃးဝႃႇ တင်းလူင်ၵႃႈပဵၼ်ၽယႃး ၽေးၶဵၼ်တင်းပဵၼ်ရေႃးၵေႃး ဢုပတဝေႃး 16 ႁႂ်ႈမၼ်းတူဝ်ယၢၼ်သေတူဝ်သေၶိင်း လွႆးတိင်ႇၵႃႇ ဢမျူဝ်းၽျၢၵ်ႈရၢၼ်ႇ ၸင်ႇဝႃႈၶဝ်ပဵၼ်ၸေႇယမင်ႇၵလႃႇ ၶၢဝ်ႇသႃႇၵႂႃႇၼႃႈမၢၼ်ႇမၢၼ်ႇ ၵၢင်ပေႉသႅၼ်ၽေးဢိူၺ်း ဢေႃႈ။ ၵႃႈၼႆႉ ဢွင်ႇပုတ်ႉထ ဢွင်ႇထမ်ႇမ ဢွင်ႇသင်ႇၶ ဢွင်ႇဢတ်ႉထၸေႇယ ၶိူင်ႈမျၢတ်ႈမင်ႇၵလႃႇ ပိုတ်ႇပႃႇၶူပ်ႇတႃႇသီႇလူင် တိူၼ်းထွင်ႇသမႃႇတိ ၵုင်ႇပၢင်ႇၼင်ႇဢူႈသၢၼ်ႇ ၽုင်သတၢင်ႇႁွင်ႇ ၸင်ႇဝႃႈႁႂ်ႈမၼ်းၶဝ်ႈပဵၼ်မင်ႇၵလႃႇ ႁိူၼ်းၶႅမ်ႉႁိူၼ်းလီ သႅၼ်ၶီၵႆၵၢင် ပွတ်းဝၢင်းရၢၼ်ႇ ၽေးလူင်ၽႃႇပႅတ်ႈ ႁႂ်ႈဢၼ်ၵျၢမ်ႇမႃႇၵႂႃႇပႆႁၢမ်း ၼႅတ်ႈၼႅတ်ႈလွႆးတႃႉ လၢႆသမ်ႉသၢႆၵႂၢမ်းထမ်ႇမ သပ်ႉပၸေႇယမင်ႇၵလႃႇ တြႃးယၢင်ႇပျႃးၸိုၼ်ႈၵရူင်ႇဢွင်ႇမင်ႇၵလႃႇ ၼႆႉၸမ်ၶဝ်ႈပဵၼ်ဢွင်ႇၸဵတ်းယိူင်ႈ ၶိူင်ႈမျၢတ်ႈပတ်ႉပရိတေႃးၽဝ ဢွင်ႇသုၼၵ်ႉၶတမ်ႇ ဢွင်ႇသုမင်ႇၵလမ်ႇ ဢွင်ႇသုပၽႃႇသမ်ႇ ဢွင်ႇသုထိတမ်ႇ ဢွင်ႇသုၶၼေႃး ဢွင်ႇသုမႁုတေႃးၸ ဢွင်ႇသုယိထမ်ႇ ပြမၸရိသု ပႁုမင်ႇၵလႃႇ ထၢၼ်ႇၼႆႉသမ်ႉတႃႇဝႃႈ လူၺ်ႈတီႈသၢင်ႈလင်ၵႂၢင်ႈ ၵေႇႁၶရမ မျၢတ်ႈၵႃႈၵေႇႁလင် ၵႃႈၼႆႉ ဢွင်ႇၵေႃႈဢွင်ႇတႃႉ လင်သွင်ၵေႇႁၶရမ ယတၼႃႇလင်ၸိုၼ်ႈ ၵုင်ႇမုၼ်ၶိုၼ်ႈ ဢူႈထဝ်ႈလုၵ်ႈၽႃႇဝိုၼ်ႇသႂ်ၼႃႇ လႅင်းႁိူဝ်ႈငဝ်းသႅင်။